ၼပ်ႉၵုင်ႇသြႃႇသမႃး ၼႆႉ ႁဝ်းသႂ်ႇတူဝ်သႂ်ႇႁၢင်ႈၼႆႉ ၵမ်းၼႆႉၼႆႉ ၼႆႉ မိူဝ်ႈၵႆႈၼၼ်ႉ ၶိုၼ်ႈဢဝ်ၼႆႉ ၼိုင်ႈၶိုၼ်ႈ သွင်လူင်းဢႃႈၼႆႉ ၽွၼ်းလူင်းဢႃႈ ပိတ်ႉတိၼ်ၶိုၼ်ႈလူင်း တမ်းတိၼ် ႁၢဝ်းတိၼ်ၵၼ်ၼႆႉ သွင်လူင်း သၢမ်ၶိုၼ်ႈဢႃႈၼႆႉ ႁၢဝ်းတိၼ်ၶိုၼ်ႈ သီႇသွၼ်ႉ ႁႃႈႁူၼ်တိၼ်ယဝ်ႉ ႁူၵ်းဝိၼ်ႇလင် ၸဵတ်းတီႈၶိုၼ်ႈၼႃႈ ပႅတ်ႇဝိၼ်ႇလင် ၵဝ်ႈႁူၼ်လူင်းတိၼ် ၼႆႉမၼ်းသုတ်းတီႈၼႃႈၼိုင်ႈ။ ပေႃးႁဝ်းၶိုၼ်းတႄႇၶိုၼ်းၵႂႃႇၼႃႈၸိူဝ်းၼႆႉၼႆ မၼ်းတေပဵၼ်ၵႂႃႇ 12 လွၵ်း ၶိုၼ်းမႃးၽႅဝ်ဢွင်ႈၵဝ်ႇ။ ၼႆႉမၼ်းပဵၼ်လၢႆးလႅၼ်ႇၼေႃႈၶဝ် ႁဝ်းသႂ်ႇမိုဝ်း မိုဝ်းဢၼ်ဝႃႈၼႆႉ ဢဝ်ၵႃႈလႂ်မႃးသႂ်ႇ။ မိူဝ်ႈႁဝ်းလႅၼ်ႇမိူဝ်ႈၵႆႈ လၢႆး 90 ၼၼ်ႉ ဢၼ်သုတ်းမၼ်းၼၼ်ႉ မၼ်းပဵၼ်လၢႆးပၢၵ်ႇ တၢင်းတႂ်ႈတၢင်းၼိူဝ်ၼၼ်ႉ ဢဝ်ၼႆႉမႃးသႂ်ႇ။ လိူဝ်သေၼၼ်ႉ ႁဝ်းသမ်ႉၶိုၼ်းၶႂ်ႈသႂ်ႇ ပေႃးပၢႆးဝူၼ်ႉႁဝ်း ႁဝ်းလႅၼ်ႇမႃး ၼမ်မႃးယႂ်ႇမႃးၼႆ ပေႃးႁဝ်းသမ်ႉၶိုၼ်းၶႂ်ႈသႂ်ႇ ဢၼ်လွၵ်းလၢႆးဢၼ်ႁဝ်းလႅၼ်ႇဝႆႉၼႆႉ ႁဝ်းဢဝ်သင်သႂ်ႇၵေႃႈလႆႈ။ ဝၢႆးမႃးၶိုၼ်းလူဝ်ႇသႂ်ႇ လၢႆးၶွၼ်ႉဝႃႈ လၢႆးလႅဝ်းဝႃႈ ၸိူဝ်းၼႆႉ ၵမ်းၼၼ်ႉၶိုၼ်းလၢတ်ႈၼႄ။